မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးထိုင်မႃးဝၼ်းထီႉ 22 လိူၼ်မေႇ ပီ 2025 ၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၶူင်ႇႁိူဝ်းမိၼ်တီႈဝဵင်းလႃႈသဵဝ်ႈ တေပိုတ်ႇၸႂ်ႉၶိုၼ်း။ ယွၼ်ႉၼၼ် ၵူၼ်းမိူင်းၵမ်ႈၽွင်ႈ ဢွၼ်ၵၼ်ႁိမ်ၵၼ်သိုဝ်ႉဝႂ်ႁိူဝ်းမိၼ်။ ယၢမ်းလဵဝ် ဝႂ်ႁိူဝ်းမိၼ် ဢၼ်ဝၢင်းၶၢႆၸွမ်းႁၢၼ်ႉၼႆႉ ၼိုင်ႈဝႂ် ၵႃႈၶိုၼ်ႈထိုင် 500,000 ပၢႆၼႆၶႃႈ။ မိူဝ်ႈပႆႇပဵၼ်ပၢင်တိုၵ်းၼႆႉ လုၵ်ႉဢဝ်လႃႈသဵဝ်ႈ ယၢင်ႇၵုင်ႇၼႆႉ မၼ်းတေမီးယူႇ 220,000 230,000 ၼႆႉၼေႃႈ။ ၵႃႈလဵဝ်တႄႉ မၼ်းပဵၼ်ဝႃႈ မၼ်းလႆႈဝႃႈ ၶိုၼ်ႈပုင်ႈၵုင်ႇၵုင်ႇၼေႃႈ 500,000 ပၢႆဢႃႈ။ ၵႃႈလဵဝ်ပဵၼ်ဝႃႈ 500,000 ပၢႆဢႃႈ။ ၵူႈတီႈဢဝ်ဝႃႈ ၵႃႈလဵဝ် ပေႃးဝႃႈတေသိုဝ်ႉဝႂ်ႁိူဝ်းမိၼ်ၼႆႉ မၼ်းတိုၼ်းတေလႆႈပႃးသမၢတ်ႉၶၢတ်ႉ တီႈလဵဝ် ၵႃႈလဵဝ်။ မၼ်းၸိူင်ႉၼၼ်ၼႆႉ မၼ်းပဵၼ်ႁၢင်ႈၼေႃႈ။ ယွၼ်ႉပိူဝ်ႈသင်လႄႈၼႆ မၼ်းပဵၼ်သီႇလိၼ်း သီႇလိၼ်းၼႆႉၼႃႇ မၼ်းၵေႃႈ ပီႇပႃႉ သီႇလိၼ်းၼေႃႈ။ ပေႃးဝႃႈ မိူၼ်ၼင်ႇ မၢင်ႇလီႇၶဝ် ယၢင်ႇၵုင်ႇၶဝ် ၸိူင်ႉၼၼ်လႄႈ ၶဝ်မီးပႃး ပီႇပႃႉၼႆႉ ၶဝ်တေၸတ်းသီႇပႃး ၸိူင်ႉၼၼ်ၼႃႇ။ ဢဝ်မႃးပုင်ႇတိၼ်ႇမႃးၽႅတ်ႈၵူၺ်းၶႃႈ လူဝ်ႇဢဝ်မႃးပုင်ႇတိၼ်ႇၼႆ ငိုၼ်းၼႆႉၵေႃႈ ၵေႃႈတႃႇမၼ်းလူဝ်ႇၽႅတ်ႈဝႆႉၸူဝ်ႈ မိူဝ်ႈၼႆႉ မိူၼ်ဝႃႈ ဝၼ်းထီႉ 22 သူတီႈၵႃႈၼႆႉ မိူဝ်ႈၼႆႉ သူဢမ်ႇပေႃးလူဝ်ႇမႃးၽႅတ်ႈဝႆႉဢႃႈ မိူဝ်ႈၼၼ်ႉၼေႃႈ။ ပေႃးသူၶႂ်ႈမႃးတူဝ်ၵေႃႈ သူဢဝ်ၶီႇပီႇဢူၼ်း ပေႃးသူဢဝ်ၶီႇပီႇဢူၼ်းၼႆႉၵေႃႈ သူသူင်ႇမႃးပၼ်ႁဝ်း မႃးပုင်ႇတိၼ်ႇၼႆႉၵေႃႈ ႁဝ်းတေသိုဝ်ႉၼႆႉၵေႃႈ ႁဝ်းတေၶိုၼ်းဢဝ် ၼမ်ႇပၢတ်ႈဢၼ်ၼႆႉ ၶိုၼ်းသႂ်ႇပၼ်ၼႂ်းမႅတ်ႉသဵၼ်ႇၵျႃႇ ႁဵတ်းၼၼ်ၵူၺ်းၼေႃႈ။ ၶူင်ႇႁိူဝ်းမိၼ်ဝဵင်းလႃႈသဵဝ်ႈၼႆႉ ၺႃးၸၢၵ်ႇမၢၵ်ႇသေ လူႉၵွႆၵႂႃႇ ၽွင်းပၢင်တိုၵ်းပဵၼ်ႁၢဝ်ႈႁႅင်း တီႈဝဵင်းလႃႈသဵဝ်ႈ။ သၢႆၵၢၼ်မိၼ်ၵေႃႈ လႆႈၵိုတ်းယင်ႉမႃး တင်ႈတႄႇႁူဝ်လိူၼ်ၸူၼ်လၢႆ ပီ 2024 မီးၶၢဝ်းတၢင်း 10 လိူၼ်ပၢႆယဝ်ႉ။ ဢၼ်လူႉၵွႆဝႆႉၸိူဝ်းၼၼ်ႉၵေႃႈ တေႃႇထိုင်ယၢမ်းလဵဝ် ယင်းပႆႇလႆႈမႄးၵုမ်းလုမ်းလႃးမူတ်းလႄႈ တႃႇတေတႄႇသၢႆၵၢၼ်မိၼ်ၶိုၼ်းၼႆႉ လႅပ်ႈတေၸႂ်ႉၶၢဝ်းယၢမ်းႁိုင်ဝႆႉၼႆၶႃႈ။ ပေႃးသူၽႅတ်ႈဝႆႉလႄႈ မၼ်းတေၸႃႉၼၼ်ႉၼႃႇ မိူၼ်ဝႃႈ ပေႃးၶဝ်ပဵၼ် မိူၼ်ဝႃႈ ပေႃးၶိူင်ႈမိၼ် ပေႃးမၼ်းပဵၼ်ၶိုၼ်ႈၵေႃႈ ငိုၼ်းၵေႃႈ ၶိုၼ်းဢၢၼ်းၶိုၼ်းမူတ်းၼၼ်ႉၼႆႉ ပေႃးၽၢႆႇႁဝ်းၽိတ်းတႄႉ ပေႃးၽၢႆႇႁိုဝ်ပဵၼ် ပေႃးၶဝ်ပဵၼ်ၶိုၼ်ႈတႄႉ ပေႃးၶဝ်ပဵၼ်ၶိုၼ်ႈၼႆႉ ပေႃးသူပဵၼ်ၵႂႃႇတႄႉ ငိုၼ်းၼႆႉတႄႉ မၼ်းတေသုမ်းပရမၢၼ်ႇ 40 50 ယႃႇၶႆႇၼူင်းၶႃႈ။ တူၺ်းၼႆႉ မၼ်းပဵၼ်ပႆႇၶႅမ်ႉလႅပ်ႈၼႃႇ ၼွင်ႉၼႃႇ ႁဵတ်းသင်ၼႆ ဢၼ်ပဵၼ်တီႈယုင်ႇၵၢၼ်ၶဝ်သင်ၶဝ် တီႈပိူၼ်ႈၵႂႃႇၼၢၼ်းၼႆႉ ၶွင်ၶဝ်သင်ၶဝ် တူၺ်းၼႆႉၼႆႉ မၼ်းၵွႆႁႅင်းၼႃႇလူး။ ၶဝ်ၵေႃႈ ပိုၼ်ၽၢဝ်ႇၼႄၵမ်ႇၽႃႇဝႃႈ လႃႈသဵဝ်ႈၼႆႉ ႁဝ်းယိပ်းၵမ်လႆႈ ႁူဝ်ပၢၵ်ႇတဵမ်ယဝ်ႉ တေႃႈဝၢင်းႁိူဝ်းမိၼ်ၵေႃႈ ႁဝ်းပေႃးၶိုၼ်းတေၸႃႉတၢၼ်ႇၶိုၼ်းယဝ်ႉၼႆ ၶဝ်ၵေႃႈၼႄၵမ်ႇၽႃႇၼႆ။ ၵဵဝ်ႇလူၺ်ႈလွင်ႈသၢႆၵၢၼ်မိၼ်တေတႄႇၶိုၼ်းၼႆႉသေ ၵူၼ်းမိူင်းၵမ်ႈၽွင်ႈတႄႉ ႁၼ်ထိုင်ဝႃႈ သင်တႄႇမိၼ်လႆႈၶိုၼ်းၼႆ တေမီးၽွၼ်းလီတႃႇၵူၼ်းမိူင်းတင်းၼမ်။ ၸဵမ်ဢဝ်ၵၢၼ်ဢွၵ်ႇၶၢဝ်းတၢင်းၵေႃႈ တေငၢႆႈလူမ်သေဢမ်ႇၵႃး ၸဵမ်ၶၢဝ်းယၢမ်းဢွၵ်ႇတႃႈဢွၵ်ႇတၢင်းၸိူဝ်းၼႆႉၵေႃႈ တေဢမ်ႇလႆႈၸႂ်ႉၶၢဝ်းယၢမ်းၼမ်မိူၼ်ၵူႈပွၵ်ႈၼႆၶႃႈ။ ပေႃးဝႃႈၽွၼ်းလီတႄႉၵေႃႈ မၼ်းၵေႃႈမီးၼၼ်ႉၼႃႇ ႁဝ်းဝႃႈ ပေႃးဝႃႈ ဢယေးပေႃႇလူႇၵႂႃႇလူႇပႆမႃးႁိုဝ်ၼေႃႈ သင်ၸိူဝ်ႉဝႃႈ မီးၵူၼ်းပဵၼ် ဢယေးယႂ်ႇသင်သင်ႁိုဝ်ၼႆ ပဵၼ်လၢၼ်ႉၸွင်း မိူၼ်လိၼ်ၼႆႉ ၼွင်ႉဝူၼ်ႉတူၺ်းလူး မိူၼ်ၼင်ႇတေႃႈလဵဝ်ၼႆႉ ႁဝ်းတႃႇလႆႈလူင်းၵႂႃႇတၢင်းသီႇပေႃႉ မၼ်းလႆႈလႄႈၼေႃႈ။ ပေႃးၸိူင်ႉၼၼ် မၼ်းလႆႈပဵၼ်ထၢင်ႇလၢၵ်ႇၼႆ ငိုၼ်းသဵင်ႈ ငိုၼ်းၵေႃႈသမ်ႉသဵင်ႈ မိူၼ်ၼႆၵူၺ်းၵေႃႈ ဢမ်ႇပေႃးၵႂႃႇၵၼ်ၶႃႈႁိုဝ်ၼေႃႈ။ ပေႃးယဝ်ႉၼႆ သမ်ႉတေလႆႈသဵင်ႈၶၢဝ်းယၢမ်းၸွမ်းတၢင်း ပၢႆးတူဝ်ပၢႆးၸႂ် တေလႆႈႁိုဝ် ပေႃးဝႃႈႁဝ်းမီးႁိူဝ်းမိၼ်ၼႆႉ ပေႃးဝႃႈၶီႇႁိူဝ်းမိၼ်ၼႆႉ မၼ်းၵေႃႈတေၵႂႃႇၵၼ် မွၵ်ႈ 100,000 200,000 ႁေ ပေႃးဝႃႈႁဝ်းၵႆႉဢယေးယႂ်ႇလူႇၵႂႃႇလူႇပႆမႃးယဝ်ႉၼႆ ၶၢဝ်းတၢင်း ႁူဝ်ၼႆႉမၼ်းလူႇၽႅဝ်ၼႆ ႁဝ်းၵႂႃႇယၢင်ႇၵုင်ႇၼႆ မၼ်းပဵၼ်ၶၢဝ်းတၢင်းၼႆႉ ၵႂႃႇ 45 မိၼိတ်ႉ ႁဝ်းၽႅဝ်လႆႈၼၼ်ႉၼႃႇၼေႃႈ။ ၽွၼ်းလီတႄႉၵေႃႈ မၼ်းၵေႃႈမီးယူႇဝႆႉ ပေႃးဝႃႈမၼ်းမီးဝၢင်းႁိူဝ်းမိၼ်ယဝ်ႉၼႆတႄႉ။ ဝဵင်းလႃႈသဵဝ်ႈၼႆႉ ၸုမ်းယိပ်းၵွင်ႈၵၢင်ႇ MNDAA ယိုတ်းသိမ်းလႆႈ တင်ႈတႄႇဝၼ်းထီႉ 30 လိူၼ်ၸူၼ်လၢႆ ပီ 2024 သေ ပွႆႇဝၢင်းႁိူဝ်းမိၼ်ႁၢမ်းပႅတ်ႈမႃး ၶၢဝ်းတၢင်းၸမ်ပီ။ ဝၢႆးလင်မိူင်းၶႄႇၸွႆႈထႅမ်ပၼ်သေ သိုၵ်းမၢၼ်ႈလႆႈၵုမ်းၵမ်ၶိုၼ်းဝဵင်းလႃႈသဵဝ်ႈယဝ်ႉ ၸင်ႇတႄႇမူၼ်ႉမႄးပူၵ်းပွင်မႃး။ ၵူၺ်းၵႃႈ ငဝ်းလၢႆးပိုၼ်ႉတီႈယၢမ်းလဵဝ်တႄႉ ပႆႇၼိမ်သဝ်း။ ၾၢႆႇသိုၵ်းၵူဝ်းၵၢင်ႉၵေႃႈ တိုၵ်ႉယူႇသဝ်းဝႆႉၸွမ်းႁိမ်းႁွမ်းဝဵင်းလႃႈသဵဝ်ႈလႄႈ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းၶဝ်ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈလႄႈ ၵူဝ်ထူပ်းတၢင်းယၢပ်ႇ တႃႇႁႃၵိၼ်လဵင်ႉတွင်ႉၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။